ၵ ၼ ၽႅတ်း ၵၼ်၊ ၵ ၼ ၽႅတ်း ယၵ်း ၵၼ်ႇ၊ ၵ ၼ ၽႅတ်း ယၵ်းၸမ်ႈ ၵၼ်ႈ၊ ၵ ၼ ၽႅတ်း ၸမ်ႈၼႃႈ ၵၼ်း၊ ၵ ၼ ၽႅတ်း ၸမ်ႈတႂ်ႈ ၵၼ်ႉ၊ ၵ ၼ ၽႅတ်း ယၵ်းၶိုၼ်ႈ ၵၼ်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်တႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်း ၵျိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဝ်းသွၼ်လိၵ်ႈတႆးၼႆႉၼႆ ပေႃးလိုမ်းတဵၵ်းလၢႆႉ တဵၵ်းသျႄးပၼ်ၼမ်ၼမ်ၼႆႉၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တီႈဢၼ်ၶဝ်ဢမ်ႇလႆႈႁဵၼ်းလိၵ်ႈတႆးၼၼ်ႉၼႆ ၼင်ႇႁိုဝ်ၶဝ်တေလႆႈႁူႉလႆႈႁၼ်ၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းတဵၵ်းလၢႆႉ တဵၵ်းသျႄးပၼ်ၼမ်ၼမ်ၼႆႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ တေပဵၼ်ၵၼ်ထီႉ 24 ၼႆႉၶႃႈၼေႃႈ။ တေၶဝ်ႈမႃးၼႂ်းၼႃႈၽႅတ်ႈၼႆႉၶႃႈၼေႃႈ။ ၼႂ်းၼႃႈၽႅတ်ႈၼႆႉၼႆၵေႃႈ တေမီး တေသွၼ်သွင်ဢၼ်ၸွမ်းၵၼ်ၼႆႉၶႃႈၼေႃႈ။ ၵေႃႈတေပဵၼ်ၼႃႈၽႅတ်ႈ လႄႈၵေႃႈ ဢႃႇပွတ်းၼႃႈၽႅတ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တွၼ်ႈၽိုၵ်းလူမၼ်း မၼ်းယူႇၼႂ်းၼႃႈၽႅတ်ႈ လႄႈ ပွတ်းၼႃႈၽႅတ်ႈၼႆႉၶႃႈၼေႃႈ။ ဢူဝ်ႇၶေႇ ပိူဝ်ႈဢမ်ႇၶႂ်ႈႁႂ်ႈသုမ်းၶၢဝ်းယၢမ်းၼၼ်ႉၼႆၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်ၼႃႈၽႅတ်ႈၼႆႉၶႃႈၼေႃႈ။ ၼႃႈၽႅတ်ႈ ၵၼ် 24 ၼႆႉၶႃႈၼေႃႈ။ ၵ ၼ ၽႅတ်း ၵၼ်၊ ၵ ၼ ၽႅတ်း ယၵ်း ၵၼ်ႇ၊ ၵ ၼ ၽႅတ်း ယၵ်းၸမ်ႈ ၵၼ်ႈ၊ ၵ ၼ ၽႅတ်း ၸမ်ႈၼႃႈ ၵၼ်း၊ ၵ ၼ ၽႅတ်း ၸမ်ႈတႂ်ႈ ၵၼ်ႉ၊ ၵ ၼ ၽႅတ်း ယၵ်းၶိုၼ်ႈ ၵၼ်ႊ။ ၵၼ် ၵၼ်ႇ ၵၼ်ႈ ၵၼ်း ၵၼ်ႉ ၵၼ်ႊ။ ၶ ၼ ၽႅတ်း ၶၼ်၊ ၶ ၼ ၽႅတ်း ယၵ်း ၶၼ်ႇ၊ ၶ ၼ ၽႅတ်း ယၵ်းၸမ်ႈ ၶၼ်ႈ၊ ၶ ၼ ၽႅတ်း ၸမ်ႈၼႃႈ ၶၼ်း၊ ၶ ၼ ၽႅတ်း ၸမ်ႈတႂ်ႈ ၶၼ်ႉ၊ ၶ ၼ ၽႅတ်း ယၵ်းၶိုၼ်ႈ ၶၼ်ႊ။ ၶၼ် ၶၼ်ႇ ၶၼ်ႈ ၶၼ်း ၶၼ်ႉ ၶၼ်ႊ။ င ၼ ၽႅတ်း ငၼ်၊ င ၼ ၽႅတ်း ယၵ်း ငၼ်ႇ၊ င ၼ ၽႅတ်း ယၵ်းၸမ်ႈ ငၼ်ႈ၊ င ၼ ၽႅတ်း ၸမ်ႈၼႃႈ ငၼ်း၊ င ၼ ၽႅတ်း ၸမ်ႈတႂ်ႈ ငၼ်ႉ၊ င ၼ ၽႅတ်း ယၵ်းၶိုၼ်ႈ ငၼ်ႊ။ ငၼ် ငၼ်ႇ ငၼ်ႈ ငၼ်း ငၼ်ႉ ငၼ်ႊ။ ၸ ၼ ၽႅတ်း ၸၼ်၊ ၸ ၼ ၽႅတ်း ယၵ်း ၸၼ်ႇ၊ ၸ ၼ ၽႅတ်း ယၵ်းၸမ်ႈ ၸၼ်ႈ၊ ၸ ၼ ၽႅတ်း ၸမ်ႈၼႃႈ ၸၼ်း၊ ၸ ၼ ၽႅတ်း ၸမ်ႈတႂ်ႈ ၸၼ်ႉ၊ ၸ ၼ ၽႅတ်း ယၵ်းၶိုၼ်ႈ ၸၼ်ႊ။ ၸၼ် ၸၼ်ႇ ၸၼ်ႈ ၸၼ်း ၸၼ်ႉ ၸၼ်ႊ။ သ ၼ ၽႅတ်း သၼ်၊ သ ၼ ၽႅတ်း ယၵ်း သၼ်ႇ၊ သ ၼ ၽႅတ်း ယၵ်းၸမ်ႈ သၼ်ႈ၊ သ ၼ ၽႅတ်း ၸမ်ႈၼႃႈ သၼ်း၊ သ ၼ ၽႅတ်း ၸမ်ႈတႂ်ႈ သၼ်ႉ၊ သ ၼ ၽႅတ်း ယၵ်းၶိုၼ်ႈ သၼ်ႊ။ သၼ် သၼ်ႇ သၼ်ႈ သၼ်း သၼ်ႉ သၼ်ႊ။ တ ၼ ၽႅတ်း တၼ်၊ တ ၼ ၽႅတ်း ယၵ်း တၼ်ႇ၊ တ ၼ ၽႅတ်း ယၵ်းၸမ်ႈ တၼ်ႈ၊ တ ၼ ၽႅတ်း ၸမ်ႈၼႃႈ တၼ်း၊ တ ၼ ၽႅတ်း ၸမ်ႈတႂ်ႈ တၼ်ႉ၊ တ ၼ ၽႅတ်း ယၵ်းၶိုၼ်ႈ တၼ်ႊ။ တၼ် တၼ်ႇ တၼ်ႈ တၼ်း တၼ်ႉ တၼ်ႊ။ ထ ၼ ၽႅတ်း ထၼ်၊ ထ ၼ ၽႅတ်း ယၵ်း ထၼ်ႇ၊ ထ ၼ ၽႅတ်း ယၵ်းၸမ်ႈ ထၼ်ႈ၊ ထ ၼ ၽႅတ်း ၸမ်ႈၼႃႈ ထၼ်း၊ ထ ၼ ၽႅတ်း ၸမ်ႈတႂ်ႈ ထၼ်ႉ၊ ထ ၼ ၽႅတ်း ယၵ်းၶိုၼ်ႈ ထၼ်ႊ။ ထၼ် ထၼ်ႇ ထၼ်ႈ ထၼ်း ထၼ်ႉ ထၼ်ႊ။ ၼ ၼ ၽႅတ်း ၼၼ်၊ ၼ ၼ ၽႅတ်း ယၵ်း ၼၼ်ႇ၊ ၼ ၼ ၽႅတ်း ယၵ်းၸမ်ႈ ၼၼ်ႈ၊ ၼ ၼ ၽႅတ်း ၸမ်ႈၼႃႈ ၼၼ်း၊ ၼ ၼ ၽႅတ်း ၸမ်ႈတႂ်ႈ ၼၼ်ႉ၊ ၼ ၼ ၽႅတ်း ယၵ်းၶိုၼ်ႈ ၼၼ်ႊ။ ၼၼ် ၼၼ်ႇ ၼၼ်ႈ ၼၼ်း ၼၼ်ႉ ၼၼ်ႊ။ ပ ၼ ၽႅတ်း ပၼ်၊ ပ ၼ ၽႅတ်း ယၵ်း ပၼ်ႇ၊ ပ ၼ ၽႅတ်း ယၵ်းၸမ်ႈ ပၼ်ႈ၊ ပ ၼ ၽႅတ်း ၸမ်ႈၼႃႈ ပၼ်း၊ ပ ၼ ၽႅတ်း ၸမ်ႈတႂ်ႈ ပၼ်ႉ၊ ပ ၼ ၽႅတ်း ယၵ်းၶိုၼ်ႈ ပၼ်ႊ။ ပၼ် ပၼ်ႇ ပၼ်ႈ ပၼ်း ပၼ်ႉ ပၼ်ႊ။ ၽ ၼ ၽႅတ်း ၽၼ်၊ ၽ ၼ ၽႅတ်း ယၵ်း ၽၼ်ႇ၊ ၽ ၼ ၽႅတ်း ယၵ်းၸမ်ႈ ၽၼ်ႈ၊ ၽ ၼ ၽႅတ်း ၸမ်ႈၼႃႈ ၽၼ်း၊ ၽ ၼ ၽႅတ်း ၸမ်ႈတႂ်ႈ ၽၼ်ႉ၊ ၽ ၼ ၽႅတ်း ယၵ်းၶိုၼ်ႈ ၽၼ်ႊ။ ၽၼ် ၽၼ်ႇ ၽၼ်ႈ ၽၼ်း ၽၼ်ႉ ၽၼ်ႊ။ မ ၼ ၽႅတ်း မၼ်၊ မ ၼ ၽႅတ်း ယၵ်း မၼ်ႇ၊ မ ၼ ၽႅတ်း ယၵ်းၸမ်ႈ မၼ်ႈ၊ မ ၼ ၽႅတ်း ၸမ်ႈၼႃႈ မၼ်း၊ မ ၼ ၽႅတ်း ၸမ်ႈတႂ်ႈ မၼ်ႉ၊ မ ၼ ၽႅတ်း ယၵ်းၶိုၼ်ႈ မၼ်ႊ။ မၼ် မၼ်ႇ မၼ်ႈ မၼ်း မၼ်ႉ မၼ်ႊ။ ယ ၼ ၽႅတ်း ယၼ်၊ ယ ၼ ၽႅတ်း ယၵ်း ယၼ်ႇ၊ ယ ၼ ၽႅတ်း ယၵ်းၸမ်ႈ ယၼ်ႈ၊ ယ ၼ ၽႅတ်း ၸမ်ႈၼႃႈ ယၼ်း၊ ယ ၼ ၽႅတ်း ၸမ်ႈတႂ်ႈ ယၼ်ႉ၊ ယ ၼ ၽႅတ်း ယၵ်းၶိုၼ်ႈ ယၼ်ႊ။ ယၼ် ယၼ်ႇ ယၼ်ႈ ယၼ်း ယၼ်ႉ ယၼ်ႊ။ လ ၼ ၽႅတ်း လၼ်၊ လ ၼ ၽႅတ်း ယၵ်း လၼ်ႇ၊ လ ၼ ၽႅတ်း ယၵ်းၸမ်ႈ လၼ်ႈ၊ လ ၼ ၽႅတ်း ၸမ်ႈၼႃႈ လၼ်း၊ လ ၼ ၽႅတ်း ၸမ်ႈတႂ်ႈ လၼ်ႉ၊ လ ၼ ၽႅတ်း ယၵ်းၶိုၼ်ႈ လၼ်ႊ။ လၼ် လၼ်ႇ လၼ်ႈ လၼ်း လၼ်ႉ လၼ်ႇ။ ဝ ၼ ၽႅတ်ႈ ဝၼ်၊ ဝ ၼ ၽႅတ်ႈ ယၵ်း ဝၼ်ႇ၊ ဝ ၼ ၽႅတ်ႈ ယၵ်းၸမ်ႈ ဝၼ်ႈ၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ဝ ၼ ၽႅတ်ႈ ၸမ်ႈတႂ်ႈ ဝၼ်ႉ၊ ဝ ၼ ၽႅတ်ႈ ယၵ်းၶိုၼ်ႈ ဝၼ်ႊ။ ဝၼ် ဝၼ်ႇ ဝၼ်ႈ ဝၼ်း ဝၼ်ႉ ဝၼ်ႊ။ ႁ ၼ ၽႅတ်ႈ ႁၼ်၊ ႁ ၼ ၽႅတ်ႈ ယၵ်း ႁၼ်ႇ၊ ႁ ၼ ၽႅတ်ႈ ယၵ်းၸမ်ႈ ႁၼ်ႈ၊ ႁ ၼ ၽႅတ်ႈ ၸမ်ႈၼႃႈ ႁၼ်း၊ ႁ ၼ ၽႅတ်ႈ ၸမ်ႈတႂ်ႈ ႁၼ်ႉ၊ ႁ ၼ ၽႅတ်ႈ ယၵ်းၶိုၼ်ႈ ႁၼ်ႊ။ ႁၼ် ႁၼ်ႇ ႁၼ်ႈ ႁၼ်း ႁၼ်ႉ ႁၼ်ႊ။ ဢ ၼ ၽႅတ်ႈ ဢၼ်၊ ဢ ၼ ၽႅတ်ႈ ယၵ်း ဢၼ်ႇ၊ ဢ ၼ ၽႅတ်ႈ ယၵ်းၸမ်ႈ ဢၼ်ႈ၊ ဢ ၼ ၽႅတ်ႈ ၸမ်ႈၼႃႈ ဢၼ်း၊ ဢ ၼ ၽႅတ်ႈ ၸမ်ႈတႂ်ႈ ဢၼ်ႉ၊ ဢ ၼ ၽႅတ်ႈ ယၵ်းၶိုၼ်ႈ ဢၼ်ႊ။ ဢၼ် ဢၼ်ႇ ဢၼ်ႈ ဢၼ်း ဢၼ်ႉ ဢၼ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၼ ၽႅတ်ႈ ၼႆၶႃႈၼေႃႈ၊ ၵၼ်ထီႉ 24 ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးတူၺ်း မႃးႁဵၼ်းၸွမ်းၵၼ်ထႅင်ႈ ၼႆၶႃႈၼေႃႈ။ ၵေႃႈတေပဵၼ် ဢပွတ်းၼ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢပွတ်းၼ ၽႅတ်ႈ ၼႆႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ဢပွတ်းၼ ၽႅတ်ႈ ၼႆၶႃႈၼေႃႈ၊ ၵၼ်ထီႉ 24 မိူၼ်ၵၼ် ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼ ၽႅတ်ႈ လႄႈ ဢပွတ်းၼ ၽႅတ်ႈ ၼၼ်ႉၼႆႉ မၼ်းမီးတွၼ်ႈၽိုၵ်းလူၼႂ်းဢၼ်လဵဝ်ၵၼ် ၼႆၶႃႈၼေႃႈ။ ဢေႃႈၶႃႈ မႃးႁဵၼ်းၸွမ်းၵၼ်ၶႃႈ။ ၵ ဢပွတ်းၼ ၽႅတ်ႈ ၵၢၼ်၊ ၵ ဢပွတ်းၼ ၽႅတ်ႈ ယၵ်း ၵၢၼ်ႇ၊ ၵ ဢပွတ်းၼ ၽႅတ်ႈ ယၵ်းၸမ်ႈ ၵၢၼ်ႈ၊ ၵ ဢပွတ်းၼ ၽႅတ်ႈ ၸမ်ႈၼႃႈ ၵၢၼ်း၊ ၵ ဢပွတ်းၼ ၽႅတ်ႈ ၸမ်ႈတႂ်ႈ ၵၢၼ်ႉ၊ ၵ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ၵၢၼ်ႊ။ ၵၢၼ် ၵၢၼ်ႇ ၵၢၼ်ႈ ၵၢၼ်း ၵၢၼ်ႉ ၵၢၼ်ႊ။ ၶ ဢပွတ်းၼ ၽႅတ်ႈ ၶၢၼ်၊ ၶ ဢပွတ်းၼ ၽႅတ်ႈ ယၵ်း ၶၢၼ်ႇ၊ ၶ ဢပွတ်းၼ ၽႅတ်ႈ ယၵ်းၸမ်ႈ ၶၢၼ်ႈ၊ ၶ ဢပွတ်းၼ ၽႅတ်ႈ ၸမ်ႈၼႃႈ ၶၢၼ်း၊ ၶ ဢပွတ်းၼ ၽႅတ်ႈ ၸမ်ႈတႂ်ႈ ၶၢၼ်ႉ၊ ၶ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ၶၢၼ်ႊ။ ၶၢၼ် ၶၢၼ်ႇ ၶၢၼ်ႈ ၶၢၼ်း ၶၢၼ်ႉ ၶၢၼ်ႊ။ င ဢပွတ်းၼ ၽႅတ်ႈ ငၢၼ်၊ င ဢပွတ်းၼ ၽႅတ်ႈ ယၵ်း ငၢၼ်ႇ၊ င ဢပွတ်းၼ ၽႅတ်ႈ ယၵ်းၸမ်ႈ ငၢၼ်ႈ၊ င ဢပွတ်းၼ ၽႅတ်ႈ ၸမ်ႈၼႃႈ ငၢၼ်း၊ င ဢပွတ်းၼ ၽႅတ်ႈ ၸမ်ႈတႂ်ႈ ငၢၼ်ႉ၊ င ဢပွတ်းၼ ၽႅတ်ႈ ယၵ်းၶိုၼ်ႈ ငၢၼ်ႊ။ ငၢၼ် ငၢၼ်ႇ ငၢၼ်ႈ ငၢၼ်း ငၢၼ်ႉ ငၢၼ်ႊ။ ၸ ဢပွတ်းၼ ၽႅတ်ႈ ၸၢၼ်၊ ၸ ဢပွတ်းၼ ၽႅတ်ႈ ယၵ်း ၸၢၼ်ႇ၊ ၸ ဢပွတ်းၼ ၽႅတ်ႈ ယၵ်းၸမ်ႈ ၸၢၼ်ႈ၊ ၸ ဢပွတ်းၼ ၽႅတ်ႈ ၸမ်ႈၼႃႈ ၸၢၼ်း၊ ၸ ဢပွတ်းၼ ၽႅတ်ႈ ၸမ်ႈတႂ်ႈ ၸၢၼ်ႉ၊ ၸ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ၸၢၼ်ႊ။ ၸၢၼ် ၸၢၼ်ႇ ၸၢၼ်ႈ ၸၢၼ်း ၸၢၼ်ႉ ၸၢၼ်ႊ။ သ ဢပွတ်းၼ ၽႅတ်ႈ သၢၼ်၊ သ ဢပွတ်းၼ ၽႅတ်ႈ ယၵ်း သၢၼ်ႇ၊ သ ဢပွတ်းၼ ၽႅတ်ႈ ယၵ်းၸမ်ႈ သၢၼ်ႈ၊ သ ဢပွတ်းၼ ၽႅတ်ႈ ၸမ်ႈၼႃႈ သၢၼ်း၊ သ ဢပွတ်းၼ ၽႅတ်ႈ ၸမ်ႈတႂ်ႈ သၢၼ်ႉ၊ သ ဢပွတ်းၼ ၽႅတ်ႈ ယၵ်းၶိုၼ်ႈ သၢၼ်ႊ။ သၢၼ် သၢၼ်ႇ သၢၼ်ႈ သၢၼ်း သၢၼ်ႉ သၢၼ်ႊ။ တ ဢပွတ်းၼ ၽႅတ်ႈ တၢၼ်၊ တ ဢပွတ်းၼ ၽႅတ်ႈ ယၵ်း တၢၼ်ႇ၊ တ ဢပွတ်းၼ ၽႅတ်ႈ ယၵ်းၸမ်ႈ တၢၼ်ႈ၊ တ ဢပွတ်းၼ ၽႅတ်ႈ ၸမ်ႈၼႃႈ တၢၼ်း၊ တ ဢပွတ်းၼ ၽႅတ်ႈ ၸမ်ႈတႂ်ႈ တၢၼ်ႉ၊ တ ဢပွတ်းၼ ၽႅတ်ႈ ယၵ်းၶိုၼ်ႈ တၢၼ်ႊ။ တၢၼ် တၢၼ်ႇ တၢၼ်ႈ တၢၼ်း တၢၼ်ႉ တၢၼ်ႊ။ ထ ဢပွတ်းၼ ၽႅတ်ႈ ထၢၼ်၊ ထ ဢပွတ်းၼ ၽႅတ်ႈ ယၵ်း ထၢၼ်ႇ၊ ထ ဢပွတ်းၼ ၽႅတ်ႈ ယၵ်းၸမ်ႈ ထၢၼ်ႈ၊ ထ ဢပွတ်းၼ ၽႅတ်ႈ ၸမ်ႈၼႃႈ ထၢၼ်း၊ ထ ဢပွတ်းၼ ၽႅတ်ႈ ၸမ်ႈတႂ်ႈ ထၢၼ်ႉ၊ ထ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ထၢၼ်ႊ။ ထၢၼ် ထၢၼ်ႇ ထၢၼ်ႈ ထၢၼ်း ထၢၼ်ႉ ထၢၼ်ႊ။ ၼ ဢပွတ်းၼ ၽႅတ်ႈ ၼၢၼ်၊ ၼ ဢပွတ်းၼ ၽႅတ်ႈ ယၵ်း ၼၢၼ်ႇ၊ ၼ ဢပွတ်းၼ ၽႅတ်ႈ ယၵ်းၸမ်ႈ ၼၢၼ်ႈ၊ ၼ ဢပွတ်းၼ ၽႅတ်ႈ ၸမ်ႈၼႃႈ ၼၢၼ်း၊ ၼ ဢပွတ်းၼ ၽႅတ်ႈ ၸမ်ႈတႂ်ႈ ၼၢၼ်ႉ၊ ၼ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ၼၢၼ်ႊ။ ၼၢၼ် ၼၢၼ်ႇ ၼၢၼ်ႈ ၼၢၼ်း ၼၢၼ်ႉ ၼၢၼ်ႊ။ ပ ဢပွတ်းၼ ၽႅတ်ႈ ပၢၼ်၊ ပ ဢပွတ်းၼ ၽႅတ်ႈ ယၵ်း ပၢၼ်ႇ၊ ပ ဢပွတ်းၼ ၽႅတ်ႈ ယၵ်းၸမ်ႈ ပၢၼ်ႈ၊ ပ ဢပွတ်းၼ ၽႅတ်ႈ ၸမ်ႈၼႃႈ ပၢၼ်း၊ ပ ဢပွတ်းၼ ၽႅတ်ႈ ၸမ်ႈတႂ်ႈ ပၢၼ်ႉ၊ ပ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ပၢၼ်ႊ။ ပၢၼ် ပၢၼ်ႇ ပၢၼ်ႈ ပၢၼ်း ပၢၼ်ႉ ပၢၼ်ႊ။ ၽ ဢပွတ်းၼ ၽႅတ်ႈ ၽၢၼ်၊ ၽ ဢပွတ်းၼ ၽႅတ်ႈ ယၵ်း ၽၢၼ်ႇ၊ ၽ ဢပွတ်းၼ ၽႅတ်ႈ ယၵ်းၸမ်ႈ ၽၢၼ်ႈ၊ ၽ ဢပွတ်းၼ ၽႅတ်ႈ ၸမ်ႈၼႃႈ ၽၢၼ်း၊ ၽ ဢပွတ်းၼ ၽႅတ်ႈ ၸမ်ႈတႂ်ႈ ၽၢၼ်ႉ၊ ၽ ဢပွတ်းၼ ၽႅတ်ႈ ယၵ်းၶိုၼ်ႈ ၽၢၼ်ႊ။ ၽၢၼ် ၽၢၼ်ႇ ၽၢၼ်ႈ ၽၢၼ်း ၽၢၼ်ႉ ၽၢၼ်ႊ။ မ ဢပွတ်းၼ ၽႅတ်ႈ မၢၼ်၊ မ ဢပွတ်းၼ ၽႅတ်ႈ ယၵ်း မၢၼ်ႇ၊ မ ဢပွတ်းၼ ၽႅတ်ႈ ယၵ်းၸမ်ႈ မၢၼ်ႈ၊ မ ဢပွတ်းၼ ၽႅတ်ႈ ၸမ်ႈၼႃႈ မၢၼ်း၊ မ ဢပွတ်းၼ ၽႅတ်ႈ ၸမ်ႈတႂ်ႈ မၢၼ်ႉ၊ မ ဢပွတ်းၼ ၽႅတ်ႈ ယၵ်းၶိုၼ်ႈ မၢၼ်ႊ။ မၢၼ် မၢၼ်ႈ မၢၼ်ႈ မၢၼ်း မၢၼ်ႉ မၢၼ်ႈ။ ယ ဢႃပွတ်း ၼၽႅတ်ႈ ယၢၼ်၊ ယ ဢႃပွတ်း ၼၽႅတ်ႈ ယၵ်း ယၢၼ်ႇ၊ ယ ဢႃပွတ်း ၼၽႅတ်ႈ ယၵ်းၸမ်ႈ ယၢၼ်ႈ၊ ယ ဢႃပွတ်း ၼၽႅတ်ႈ ၸမ်ႈၼႃႈ ယၢၼ်း၊ ယ ဢႃပွတ်း ၼၽႅတ်ႈ ၸမ်ႈတႂ်ႈ ယၢၼ်ႉ၊ ယ ဢႃပွတ်း ၼၽႅတ်ႈ ယၵ်းၶိုၼ်ႈ ယၢၼ်ႊ။ ယၢၼ် ယၢၼ်ႇ ယၢၼ်ႈ ယၢၼ်း ယၢၼ်ႉ ယၢၼ်ႈ။ လ ဢႃပွတ်း ၼၽႅတ်ႈ လၢၼ်၊ လ ဢႃပွတ်း ၼၽႅတ်ႈ ယၵ်း လၢၼ်ႇ၊ လ ဢႃပွတ်း ၼၽႅတ်ႈ ယၵ်းၸမ်ႈ လၢၼ်ႈ၊ လ ဢႃပွတ်း ၼၽႅတ်ႈ ၸမ်ႈၼႃႈ လၢၼ်း၊ လ ဢႃပွတ်း ၼၽႅတ်ႈ ၸမ်ႈတႂ်ႈ လၢၼ်ႉ၊ လ ဢႃပွတ်း ၼၽႅတ်ႈ ယၵ်းၶိုၼ်ႈ လၢၼ်ႊ။ လၢၼ် လၢၼ်ႇ လၢၼ်ႈ လၢၼ်း လၢၼ်ႉ လၢၼ်ႈ။ ဝ ဢႃပွတ်း ၼၽႅတ်ႈ ဝၢၼ်၊ ဝ ဢႃပွတ်း ၼၽႅတ်ႈ ယၵ်း ဝၢၼ်ႇ၊ ဝ ဢႃပွတ်း ၼၽႅတ်ႈ ယၵ်းၸမ်ႈ ဝၢၼ်ႈ၊ ဝ ဢႃပွတ်း ၼၽႅတ်ႈ ၸမ်ႈၼႃႈ ဝၢၼ်း၊ ဝ ဢႃပွတ်း ၼၽႅတ်ႈ ၸမ်ႈတႂ်ႈ ဝၢၼ်ႉ၊ ဝ ဢႃပွတ်း ၼၽႅတ်ႈ ယၵ်းၶိုၼ်ႈ ဝၢၼ်ႊ။ ဝၢၼ် ဝၢၼ်ႇ ဝၢၼ်ႈ ဝၢၼ်း ဝၢၼ်ႉ ဝၢၼ်ႈ။ ႁ ဢႃပွတ်း ၼၽႅတ်ႈ ႁၢၼ်၊ ႁ ဢႃပွတ်း ၼၽႅတ်ႈ ယၵ်း ႁၢၼ်ႇ၊ ႁ ဢႃပွတ်း ၼၽႅတ်ႈ ယၵ်းၸမ်ႈ ႁၢၼ်ႈ၊ ႁ ဢႃပွတ်း ၼၽႅတ်ႈ ၸမ်ႈၼႃႈ ႁၢၼ်း၊ ႁ ဢႃပွတ်း ၼၽႅတ်ႈ ၸမ်ႈတႂ်ႈ ႁၢၼ်ႉ၊ ႁ ဢႃပွတ်း ၼၽႅတ်ႈ ယၵ်းၶိုၼ်ႈ ႁၢၼ်ႊ။ ႁၢၼ် ႁၢၼ်ႇ ႁၢၼ်ႈ ႁၢၼ်း ႁၢၼ်ႉ ႁၢၼ်ႈ။ ဢ ဢႃပွတ်း ၼၽႅတ်ႈ ဢၢၼ်၊ ဢ ဢႃပွတ်း ၼၽႅတ်ႈ ယၵ်း ဢၢၼ်ႇ၊ ဢ ဢႃပွတ်း ၼၽႅတ်ႈ ယၵ်းၸမ်ႈ ဢၢၼ်ႈ၊ ဢ ဢႃပွတ်း ၼၽႅတ်ႈ ၸမ်ႈၼႃႈ ဢၢၼ်း၊ ဢ ဢႃပွတ်း ၼၽႅတ်ႈ ၸမ်ႈတႂ်ႈ ဢၢၼ်ႉ၊ ဢ ဢႃပွတ်း ၼၽႅတ်ႈ ယၵ်းၶိုၼ်ႈ ဢၢၼ်ႊ။ ဢၢၼ် ဢၢၼ်ႇ ဢၢၼ်ႈ ဢၢၼ်း ဢၢၼ်ႉ ဢၢၼ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢႃပွတ်း ၼၽႅတ်ႈ ၼႆၶႃႈၼေႃႈ။ ပေႃးပဵၼ် ၼၽႅတ်ႈလၢႆၵေႃႈ တေပဵၼ် ၵ ၼၽႅတ်ႈ ၵၼ် ၼႆၶႃႈၼေႃႈ။ ဢႃပွတ်း ၼၽႅတ်ႈၵေႃႈ ၵ ဢႃပွတ်း ၼၽႅတ်ႈ ၵၢၼ် ၼေႃႈ၊ ၵၼ် ၵၢၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ၼႂ်း ၼၽႅတ်ႈ ယဝ်ႉၵေႃႈ ဢႃပွတ်း ၼၽႅတ်ႈ ၼႆၶႃႈၼေႃႈ။ ၵႃႈၼႆႉၵေႃႈ တွၼ်ႈၽိုၵ်းလူ ၼၽႅတ်ႈ ယဝ်ႉၵေႃႈ ဢႃပွတ်း ၼၽႅတ်ႈ ၼႆၶႃႈၼေႃႈ။ လ ဢႃပွတ်း ၼၽႅတ်ႈ လၢၼ်၊ ႁ ဝၽႅတ်ႈ ၸမ်ႈၼႃႈ ႁဝ်း၊ မ ၶႄႈ ၸမ်ႈၼႃႈ မႃး၊ မ တိုတ်းသွင် တၢင်ႇ၊ ဝၽႅတ်ႈ ယၵ်းၸမ်ႈ မိူဝ်ႈ၊ ဝၶႄႈ ၸမ်ႈၼႃႈ ဝႃး၊ လၢၼ်ႁဝ်းမႃးမိူဝ်ႈဝႃး၊ ဢေသႂ်ႇ တႃႉ တေ၊ မၶႄႈ ၸမ်ႈၼႃႈ မႃး၊ ၶ ဢႃပွတ်း ၵၢႆႇၶိုၼ်း ၶၢႆ၊ ၶ တိုတ်းသွင် ဝၽႅတ်ႈ ၸမ်ႈၼႃႈ ၶူဝ်း၊ မ ၼၽႅတ်ႈ ယၵ်းၸမ်ႈ မၼ်ႈ၊ တေမႃးၶၢႆၶူဝ်းမၼ်ႈ၊ ၶ ဢႃပွတ်း ဝၽႅတ်ႈ ၸမ်ႈၼႃႈ ၶၢဝ်း၊ ဝ ၼၽႅတ်ႈ ၸမ်ႈၼႃႈ ဝၼ်း၊ ၸ ဢႃပွတ်း ၵၢႆႇၶိုၼ်း ၸမ်ႈတႂ်ႈ ၸၢႆႉ၊ ႁ ၶႄႈ ႁႃ၊ ၶ မၽႅတ်ႈ ယၵ်းၸမ်ႈ ၶမ်ႈ၊ ၶၢဝ်းဝၼ်းၸၢႆႉႁႃၶမ်ႈ၊ ၶ ဢႃပွတ်း မၽႅတ်ႈ ယၵ်းၸမ်ႈ ၶၢမ်ႈ၊ ၶ တိုတ်းသွင် ဝၽႅတ်ႈ ၶူဝ်၊ မၶႄႈ ၸမ်ႈၼႃႈ မႃး၊ ပၶႄႈ ယၵ်းၸမ်ႈ ပႃႈ၊ ၸ ဢႃပွတ်း ၼၽႅတ်ႈ ၸမ်ႈၼႃႈ ၸၢၼ်း၊ ၶၢမ်ႈၶူဝ်မႃးပႃႈၸၢၼ်း၊ ၵ တိုတ်းသွင် ဝၽႅတ်ႈ ၵူဝ်၊ ၽ ဢႃပွတ်း ၼၽႅတ်ႈ ၽၢၼ်၊ ဢႄသႂ်ႇ လ ယၵ်းၸမ်ႈ လႄႈ၊ မၶႄႈ ၸမ်ႈၼႃႈ မႃး၊ ၵ ၶႄႈ ၸမ်ႈတႂ်ႈ ၵႃႉ၊ ၵူဝ်ၽၢၼ်လႄႈမႃးၵႃႉ၊ ပၶႄႈ ၸမ်ႈၼႃႈ ပႃး၊ မၶႄႈ ၸမ်ႈၼႃႈ မႃး၊ ၵ တိုတ်းသွင် တၢင်ႇ ဝၽႅတ်ႈ ၵိူဝ်၊ ဝ ဢႃပွတ်း ၼၽႅတ်ႈ ဝၢၼ်၊ ဝၶႄႈ ယၵ်းၸမ်ႈ ဝႃႈ၊ ပႃးမႃးၵိူဝ်ဝၢၼ်ဝႃႈ၊ ယ ၶႄႈ ယႃ၊ မ ၼၽႅတ်ႈ မၼ်၊ ဢႄသႂ်ႇ တႃႉ ၸမ်ႈတႂ်ႈ တႄႉ၊ ဢ မၽႅတ်ႈ ယၵ်း ဢမ်ႇ၊ ပၶႄႈ ၸမ်ႈၼႃႈ ပႃး၊ ယႃမၼ်တႄႉဢမ်ႇပႃး၊ ဢေသႂ်ႇ ပၶႄႈ ၸမ်ႈၼႃႈ ပေႃး၊ တ တိုတ်းတၢင်ႇ ဝၽႅတ်ႈ ၸမ်ႈၼႃႈ တိုဝ်း၊ ယ ၶႄႈ ယႃ၊ မ ၼၽႅတ်ႈ မၼ်၊ ဢ မၽႅတ်ႈ ယၵ်း ဢမ်ႇ၊ မ ဢႃပွတ်း ၼၽႅတ်ႈ ၸမ်ႈၼႃႈ မၢၼ်း၊ ယ ဝၽႅတ်ႈ ၸမ်ႈတႂ်ႈ ယဝ်ႉ၊ ပေႃးတိုဝ်းယႃမၼ်ဢမ်ႇမၢၼ်းယဝ်ႉ။ သ တိုတ်းသွင် သူ၊ ယ ဢႃပွတ်း မၽႅတ်ႈ ယၵ်းၸမ်ႈ ယၢမ်ႈ၊ ႁ ၼၽႅတ်ႈ ႁၼ်၊ ယ ဝၽႅတ်ႈ ၸမ်ႈတႂ်ႈ ယဝ်ႉ၊ ႁ ၶႄႈ ၸမ်ႈတႂ်ႈ ႁႃႉ၊ သူယၢမ်ႈႁၼ်ယဝ်ႉႁႃႉ။ ယ ၶႄႈ ယၵ်း ယႃႇ၊ ဢေသႂ်ႇ ပႃႉ ပေ၊ ၸ ဢႃပွတ်း ၼၽႅတ်ႈ ယၵ်းၸမ်ႈ ၸၢၼ်ႈ၊ ယ ၶႄႈ ယၵ်းၸမ်ႈ ယႃႈ၊ ယ ၶႄႈ ယႃ၊ ယႃႇပေၸၢၼ်ႈယႃႈယႃ၊ လၢၼ်ႁဝ်းမႃးမိူဝ်ႈဝႃး တေမႃးၶၢႆၶူဝ်းမၼ်ႈ၊ ၶၢဝ်းဝၼ်းၸၢႆႉႁႃၶမ်ႈ၊ ၶၢမ်ႈၶူဝ်မႃးပႃႈၸၢၼ်း၊ ၵူဝ်ၽၢၼ်လႄႈမႃးၵႃႉ၊ ပႃးမႃးၵိူဝ်ဝၢၼ်ဝႃႈ၊ ယႃမၼ်တႄႉဢမ်ႇပႃး၊ ပေႃးတိုဝ်းယႃမၼ်ဢမ်ႇမၢၼ်းယဝ်ႉ၊ သူယၢမ်ႈႁၼ်ယဝ်ႉႁႃႉ၊ ယႃႇပေၸၢၼ်ႈယႃႈယႃ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ ၼၽႅတ်ႈ ယဝ်ႉၵေႃႈ ဢႃပွတ်း ၼၽႅတ်ႈ ၼႆၶႃႈၼေႃႈ။ ၵေႃႈဝူၼ်ႉဝႃႈ ပီႈၼွင်ႉၶဝ်တေပွင်ႇၸႂ်ယူႇ ၼႆၶႃႈၼေႃႈ။ ၵေႃႈ ယႃႇပေလိုမ်း ၼႆၶႃႈၼေႃႈ။ ပေႃးႁဝ်းၶႃႈႁဵၼ်းၵႂႃႇတၢင်းၼႃႈတိၵ်းတိၵ်းၼႆ တၢင်းလင်ၼႆႉ မၼ်းၸၢင်ႈလိုမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်းလူၶိုၼ်းဢၢၼ်ႇတၢင်းလင်မၼ်း ၼႆၶႃႈၼေႃႈ။ ပေႃးႁဝ်းၵႂႃႇတၢင်းၼႃႈ ယဝ်ႉႁဝ်းလိုမ်းတၢင်းလင် မၼ်းတေႁဵတ်းႁႂ်ႈမၼ်းယၢပ်ႇၼႆၶႃႈၼေႃႈ။ ႁဝ်းႁဵၼ်းၵႂႃႇယဝ်ႉ ႁဝ်းၵေႃႈမႃးဢၢၼ်ႇၶိုၼ်းတၢင်းလင်မၼ်းၸွမ်းၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၸိူဝ်းမေႃၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈၶလိပ်ႉဝီႇတီႇဢူဝ်ႇ ဢၼ်တီႈၶႃႈသွၼ်လိၵ်ႈတႆးၼႆႉၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၼႆၶႃႈၼေႃႈ။ ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။